မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းမိူင်းဝဵင်းလႃႈသဵဝ်ႈႁႃႈၵေႃႉ ဢၼ်ၺႃးၸၢၵ်ႇမၢၵ်ႇ ၽွင်းပၢင်တိုၵ်းသိုၵ်းမၢၼ်ႈ တင်းသိုၵ်းဢူၺ်းလီၼၼ်ႉ ယၢမ်းလဵဝ် ႁွတ်ႈဝႆႉတီႈဝဵင်းလိူဝ်ႇႁိုဝ် မၼ်းတလေး။ တင်းႁႃႈၵေႃႉၼႆႉ မၢတ်ႇၸဵပ်းႁၢဝ်ႈႁႅင်းႁင်းၽႂ်မၼ်း။ ၶၢဝ်းယၢမ်းၼႆႉ လႆႈလူင်းႁူင်းယႃယဝ်ႉသေတႃႉ တိုၵ်ႉလူဝ်ႇတၢင်းၸွႆႈထႅမ်တႃႇလုမ်းလႃးယူႇၼႆၶႃႈ။ လွင်ႈငိုၼ်းတွင်း တႃႇတေယုတ်းယႃတႄႉ ၽွင်းတေႃႈလဵဝ်တႄႉ မၼ်းၵေႃႈလူင်ႇလွၵ်ႉဢေႃႈၶႃႈၼေႃႈ။ လူင်ႇလွၵ်ႉသေတႃႉၵေႃႈ ပႆႇႁူႉလႆႈၶႃႈလႃႇ သမ်ႉတေမႃးလႆႈၸိူင်ႉႁိုဝ်ၼႆ။ ပီႈၵေႃႈမီးလွင်ႈၼႆႉတႄႉ ပႆႇႁႃလႆႈၵမ်းလဵဝ်ၶႃႈ တေႃႈလဵဝ်တႄႉ။ ၸႂ်ႈၶႃႈ တေလႆႈမႆႈၸႂ်လွင်ႈလုၵ်ႈဢွၼ်ႇႁႄ ယဝ်ႉၵေႃႈ လွင်ႈႁဝ်းလူဝ်ႇလႆႈမေႃၵိၼ်မေႃယူႇၵႂႃႇဝႆႉၶႃႈလႃႇၼေႃႈ။ လႆႈပဵင်းၵိၼ်ပဵင်းယူႇၵႂႃႇဝႆႉၶႃႈ ၸၢင်ႈႁဵတ်းႁိုဝ်ၶႃႈလႃႇ။ တေႃႈလဵဝ်တေႁဵတ်းႁႃၵေႃႈ သမ်ႉပႆႇၸၢင်ႈႁဵတ်းၶႃႈလႃႇၼေႃႈ။ ဢေႃႈ ၼႂ်းၵၢင်ၸႂ်တႄႉ တေႃႈလႆႈယၢပ်ႇၶိုတ်းဝႆႉၶႃႈၼေႃႈ။ လွင်ႈတေလႆႈလုမ်းလႃးၵၼ်ၸိူဝ်းၼႆႉႁႄ လုၵ်ႈဢွၼ်ႇၵေႃႈႁင်းမၼ်းတင်း ၽွင်း 7-8 လိူၼ်ၼႆႉ ၽွင်းဢဝ်ယၢပ်ႇဢႃႈၶႃႈလႃႇ။ ယွၼ်ႉပိူဝ်ႈဝႃႈ မႄႈႁဝ်းၼႆႉ ဢသၢၵ်ႈမၼ်း 70 ပၢႆယဝ်ႉၼႆ ပီႈႁဝ်းသမ်ႉပႆႇၶႂ်ႈပွႆႇမိူဝ်းၵႂႃႇတၢင်းလႃႈသဵဝ်ႈၶႃႈၼႆ။ ၵွပ်ႈပိူဝ်ႈသင်ၼႆ ပိူၼ်ႈပၼ်ႁူမ်ႇလူမ်ႈသေတႃႉၵေႃႈ ပီႈႁဝ်းဝႃႈ ပႂ်ႉတူၺ်းလိူၼ်ၼႆႉမူတ်းၵွၼ်ႇ ၸင်ႇတေတူၺ်းပၼ်မႄႈႁဝ်းၶဝ်မိူဝ်းၵႂႃႇ ၸိူင်ႉၼၼ်ၶႃႈ။ ယွၼ်ႉမၢၵ်ႇလူင်မႃးတူၵ်းသႂ်ႇၼႂ်းပွၵ်ႉသေ ဢၼ်ၵူၼ်းႁႃႈၵေႃႉမၢတ်ႇၸဵပ်းၼႆႉ တေမီးၵေႃႉပဵၼ်မႄႈ ဢႃႇယုမွၵ်ႈ 70 ပၢႆ၊ ၵေႃႉပဵၼ်လုၵ်ႈယိင်း ဢႃႇယု 7 လိူၼ်သမ်ႉ တိူဝ်ႉၺႃးတီႈၵၢင်းတင်းမၢၵ်ႇတႃ၊ ၵေႃႉပဵၼ်ၽူဝ် တိူဝ်ႉၺႃးတီႈလုပ်ႇၶႃသေ ယၢမ်းလဵဝ်လႆႈသႂ်ႇဝႆႉသတိၼႆၶႃႈ။ ဢေႃႈ ပေႃးဝႃႈ ၵွမ်ႉၶၢဝ်ႇၶဝ်ထွမ်ႇတူၺ်းတႄႉဝႃႈတႄႉ ၶၢဝ်ႇၶဝ်တႄႉ ပႆႇႁတ်းမိူဝ်းၵေႃႈၶႃႈ ယၢင်ႇၼႆ တူဝ်ပေႃႈယၢမ်ႈလႆႈထူပ်းမႃးၶႃႈၼေႃႈ။ ၸႂ်တႄႉ ၸႂ်တိတ်းတီႈႁိူၼ်းႁူႉၶႃႈ။ ၵေႃႈၸႂ်ဝႃႈ ပႆႇႁတ်းမိူဝ်းၶႃႈလႃႇ။ ပေႃးဝႃႈမိူဝ်ႈလႂ် ဢၼ်လႆႈၵူဝ်တႄႉ ဢၼ်ၼိူဝ်ၵၢင်ႁၢဝ်ဝႆႉၶႃႈ ၼေႃႈ။ ပေႃးလွင်ႈႁူမ်ႇလူမ်ႈတႄႉ ပေႃးထွမ်ႇတူၺ်းၼႂ်းၶၢဝ်ႇၵေႃႈ တေၶႂ်ႈမိူဝ်းၵေႃႈၶႃႈ။ ဢေႃႈ ၵေႃႈၵႂႃႇမႃးမႃးၵေႃႈ ၵႃႈၵမ်းငၢႆႈငၢႆႈၶႃႈၼေႃႈ။ တင်ႈတႄႇႁၢင်လိူၼ်ၸုၼ်ႇ ပီ 2024 ၼႆႉ သိုၵ်းမၢၼ်ႈတင်းသိုၵ်းဢူၺ်းလီ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ပွတ်းထုင်ႉဝဵင်းလႃႈသဵဝ်ႈ။ ယွၼ်ႉပၢင်တိုၵ်းၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တိူဝ်ႉၺႃးၸၢၵ်ႇမၢၵ်ႇ လူႉတၢႆၼပ်ႉႁူဝ်ပၢၵ်ႇ။ ၵူၼ်းႁႃႈၵေႃႉၼႆႉၵေႃႈ တိူဝ်ႉၺႃးၸၢၵ်ႇမၢၵ်ႇ မိူဝ်ႈႁူဝ်လိူၼ်ၸုၼ်ႇလၢႆ ၽွင်းတိုၵ်ႉၵႂႃႇမႃးၼႂ်းပွၵ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။